ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢၼ်လႂ်ၵေႃႈ ဢမ်ႇဢုပ်ႉပိူင်ႇလႆႈ ႁေႃးဝႆႉမိူဝ်ႈလိူၼ် 8 ပထမလွင်ႈ 8 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းဢႃးတိတ်ႉ တီႈ 12 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉယဝ်ႉ ဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်ႇမတြႃးၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇပုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢွၼ်တၢင်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ် ၼိူဝ်ဢၼတ်ႉတတႄႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆ ၼႆ။ ၼႆႉႁဝ်း ၺၢၼ်ႇသမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈဢၼ်မၼ်းပဵၼ်တႄႉ၊ ဝူၼ်ႉႁၼ်သၽေႃးတီႈဢၼ်မၼ်းပဵၼ်တႄႉ၊ ႁၼ်သၽေႃးတီႈဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ၊ ဝူၼ်ႉႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၸွင်ႇတီႈဝႃႈ ႁၼ်သၽေႃးတီႈဢၼ်မၼ်းပဵၼ်တႄႉ၊ ဝူၼ်ႉႁၼ်သၽေႃးတီႈဢၼ်မၼ်းပဵၼ်တႄႉ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ၽိတ်းဝႆႉဝႃႈ ႁဝ်းပဵၼ်မိတ်ႉသႃႇတိတ်ႉထိ၊ ယုမ်ႇယမ်ၽိတ်းဝႆႉယူႇဝႃႈ ႁဝ်းပဵၼ်ၶွင်ႁဝ်းတိၵ်းတိၵ်းၼၼ်ႉ။ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈ။ ဢၼ်တီႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ ႁဝ်းၵေႃႈဝႃႈ မၼ်းပဵၼ်ၶွင်ႁဝ်းယူႇ။ မိူၼ်ၼင်ႇဝႃႈ ၼႃႇမရူႇပင်ႇ ၽြႃးပဵၼ်ၸဝ်ႈဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ၼႆ။ ဢၼ်ၼႆႉပဵၼ်ဝႃႇတၽြႃးပဵၼ်ၸဝ်ႈ၊ ႁဝ်းသမ်ႉယုမ်ႇယမ်ဝႃႈ ၼႃႇမရူႇပင်ႇ ၼိၸ်ႉၸင်ႇ၊ ၼႃႇမရူႇပင်ႇ သုၶင်ႇ၊ ၼႃႇမရူႇပင်ႇ ဢတ်ႉတႃႇ ၼႆ။ ႁဝ်းယုမ်ႇယမ်ဝႃႈ တူဝ်ၸႂ်ၼႆႉ မၼ်ႈၵိုမ်း၊ ႁဝ်းယုမ်ႇယမ်ဝႃႈ တူဝ်ၸႂ်ၼႆႉပဵၼ်သုၶ၊ ႁဝ်းယုမ်ႇယမ်ဝႃႈ တူဝ်ၸႂ်ၼႆႉပဵၼ်ၵဝ် ၼႆ။ ၼႆႉမၼ်းပိူင်ႈၵၼ်ၼင်ႇၼႆ။ ၵႂၢမ်းသွၼ်ၽြႃးပဵၼ်ၸဝ်ႈသမ်ႉ တူဝ်ၸႂ်ၼႆႉ ဢမ်ႇမၼ်ႈၵိုမ်း၊ တူဝ်ၸႂ်ၼႆႉပဵၼ်တုၵ်ႉၶ၊ တူဝ်ၸႂ်ၼႆႉမၼ်းပဵၼ်ဢၼတ်ႉတ။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ၼႂ်းၼၢမ်ႇရုပ်ႈၼၼ်ႉၼႆၵေႃႈ ပေႃးတေႁႂ်ႈယေႃႈၵႅပ်ႈတႄႉ မၼ်းမီးသွင်ၼၼ်ႉၼႃႇ၊ ၼၢမ်ႇရုပ်ႈ ၼၢမ်ႇ ရုပ်ႈၼႆႉ။ ပေႃးပဵၼ်ရုပ်ႈၼႆၵေႃႈ ပေႃးဢဝ်ၼႂ်းၶၼ်ႇထႃႇႁႃႈပိူင်ဝႃႈၼႆၵေႃႈ မၼ်းမီးႁႃႈ။ ၵေႃႈၼႂ်းရုပ်ႈဢၼ်ဝႃႈၼၼ်ႉ ရုပ်ႈၶၼ်ႇထႃႇဢၼ်ဝႃႈၼၼ်ႉၵေႃႈ ပဵၼ်ရုပ်ႈၶၼ်ႇထႃႇ။ ၼၢမ်ႇၼၼ်ႉၵေႃႈ မၼ်းပႃးလွင်ႈဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဢၼ်ၼႆႉပဵၼ်ၼႃႇမထၢတ်ႈ။ ၼႃႇမထမ်းၼႆႉ ဢၼ်တီႈဝႃႈ ရုပ်ႈၼႆႉပဵၼ်ရူႇပထမ်းၼႆႉ ရူႇပထမ်း ၼႃႇမထမ်းၼႆႉ ၼႆႉမၼ်းမီးသွင်ဢၼ်ၵူၺ်း။ ပေႃးဝႃႈမႃးၸႅၵ်ႇၽႄတႄႉတႄႉ ၵေႃႈၼႂ်းဢၼ်တီႈဝႃႈ ၸႂ် ၸေႇတသိၵ်ႈ ရုပ်ႈ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးၸႂ် ၸေႇတသိၵ်ႈ ရုပ်ႈၼႆႉ ပေႃးမႃးၸႅၵ်ႇၽႄ မီးသၢမ်ဢၼ်။ ၼႂ်းၸႂ်ၼၼ်ႉၼႆႉၵေႃႈ ပဵၼ်ၸႂ် ပဵၼ်ဝိၺ်ႇၺၢၼ်ႇ ပဵၼ်ဝိၺ်ႇၺၢၼ်ႇထၢတ်ႈ။ ၼႂ်းရုပ်ႈၼၼ်ႉၼႆႉၵေႃႈ ပဵၼ်ရုပ်ႈထၢတ်ႈ။ ၼႂ်းၸေႇတသိၵ်ႈၼၼ်ႉ မၼ်းပဵၼ်ဝေႇတၼႃႇ သၺ်ႇၺႃႇ သင်ႇၶႃႇရ။ ၼႂ်းသၢမ်တူဝ်ၼႆႉ ဢဝ်ပဵၼ်ၸေႇတသိၵ်ႈ ႁွင်ႉဝႃႈၸေႇတသိၵ်ႈ။ ၵေႃႈၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပေႃးတေဝႃႈမီးသၢမ်ပိူင်၊ ပေႃးတေႁႂ်ႈယေႃႈၵႅပ်ႈမီးသွင်၊ ပေႃးတေဝႃႈၵႂၢင်ႈၼႆႉမီးႁႃႈ။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉၼႆႉၵေႃႈ ရုပ်ႈၼႆႉၵေႃႈ ပဵၼ်ရုပ်ႈထၢတ်ႈ၊ ဝိၺ်ႇၺၢၼ်ႇၼၼ်ႉၵေႃႈ ပဵၼ်ဝိၺ်ႇၺၢၼ်ႇထၢတ်ႈ၊ ဝေႇတၼႃႇၼၼ်ႉၼႆႉၵေႃႈ ပႃးလူၺ်ႈသၺ်ႇၺႃႇ ယဝ်ႉၵေႃႈ သင်ႇၶႃႇရ။ ပေႃးတေဢဝ်ၶၼ်ႇထႃႇဝႃႈ ၼႂ်းဝေႇတၼႃႇၼၼ်ႉ မၼ်းမီးၵပ်းၵၼ်ၼႂ်းၶၼ်ႇထႃႇ ၼႂ်းသၺ်ႇၺႃႇ ၼႂ်းဝေႇတၼႃႇ ၼႂ်းသင်ႇၶႃႇရ သၢမ်တူဝ်ၼႆႉ မၼ်းပဵၼ်တူဝ်ဝေႇတၼႃႇ မိူၼ်ၵၼ်ၼင်ႇၵဝ်ႇ။ ၸွင်ႇတေဝႃႈ ပေႃးမႃးႁုပ်ႈၸု ပွင်ႇမူတ်းမူတ်းသဵင်ႈသဵင်ႈၼႆၵေႃႈ မၼ်းမႃးယဝ်ႉတီႈရုပ်ႈၼၢမ်ႇ ရုပ်ႈလႄႈၼၢမ်ႇၼၼ်ႉၼႃႇ သွင်ပိူင်ၵူၺ်း။ ၵေႃႇၵိူတ်ႇမႃးၼၼ်ႉ မၼ်းပဵၼ်ရုပ်ႈပဵၼ်ၼၢမ်ႇ ပဵၼ်ရုပ်ႈပဵၼ်ၼၢမ်ႇ။ ဢၼ်တီႈႁဝ်းဢမ်ႇႁူႉ တီႈမၼ်းပေႃႇၵိူတ်ႇၶိုၼ်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ် တီႈမၼ်းၵိူင်းယူႇ ၵူႈၶိင်ႇၵူႈၶၢဝ်းၵူႈယၢမ်း ဢမ်ႇၵိုတ်းဢမ်ႇလိုဝ်ႈ လႅၵ်ႈလၢႆႈၶၢႆႉယူႇတိၵ်းတိၵ်း ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ သိုပ်ႇပဵၼ်သိုပ်ႇလူႉယူႇ ႁႃမိူဝ်ႈၵိုတ်းမိူဝ်ႈလိုဝ်ႈ မၼ်းဢမ်ႇမီး ၵႂႃႇတိၵ်းတိၵ်း။ မၼ်းၵိၼ်ယူႇ ၵိၼ်ၶၢဝ်းယၢမ်းၵႂႃႇတိၵ်းတိၵ်း၊ သင်ႇၶႃႇရ ၵိၼ်ၶၢဝ်းယၢမ်းၵႂႃႇတိၵ်းတိၵ်း၊ ဢမ်ႇႁူႉ ဢမ်ႇၵိုတ်း ဢမ်ႇလိုဝ်ႈယူႇ။ ၼၼ်ႉႁွင်ႉဝႃႈ ပဵၼ်ရုပ်ႈထၢတ်ႈ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၵေႃႈၼႆ ပေႃးပဵၼ်ၼၢမ်ႇထၢတ်ႈၼႆၵေႃႈ မၼ်းပဵၼ်ၵိရိယႃႇ တီႈဢၼ်မၼ်း တီႈၵႂႃႇႁူႉ ၵေႃႈၼႆ တီႈၵႂႃႇႁပ်ႉၼႆႉ မၢင်ပွၵ်ႈၵေႃႈ တုၵ်ႉၶ၊ မၢင်ပွၵ်ႈၵေႃႈ သုၶ၊ မၢင်ပွၵ်ႈၵေႃႈ ပဵၼ်ဢုပဵၵ်ႉၶႃႇ။ တီႈၵႂႃႇတွင်းယူႇ တွင်းဢၼ်လႂ်ဢၼ်ၼိုင်ႈ တီႈဢၼ်ယၢမ်ႈတွင်းဝႆႉ တီႈဢၼ်ယၢမ်ႈႁူႉႁၼ် တွင်းၸိုဝ်ႈၸမ်ဝႆႉၼၼ်ႉ ၼၼ်ႉပဵၼ်သၺ်ႇၺႃႇ။ သင်ႇၶႃႇရ မၼ်းလႅၵ်ႈလၢႆႈ သိုပ်ႇပဵၼ်သိုပ်ႇလူႉယူႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ဢေႇပွၵ်ႈၼႆႉ သင်ႇၶႃႇရ။ ၼႆႉ ပေႃးတေမႃးဢုပ်ႇၸူး ပေႃးမူတ်းမူတ်းသဵင်ႈသဵင်ႈၼႆၵေႃႈ မၼ်းမီးရုပ်ႈလႄႈမီးၼၢမ်ႇ၊ ရုပ်ႈလႄႈၼၢမ်ႇ ၶၼ်ႇထႃႇ မၼ်းၵေႃႈၶိုၼ်းယေႃႈ တီႈဢၼ်မၼ်းၶၼ်ႇထႃႇႁႃႈပိူင်ဢေႃႈ၊ ယေႃႈလူင်းမႃးပဵၼ် ၸႂ် ၸေႇတသိၵ်ႈ ရုပ်ႈဢေႃႈ၊ ယေႃႈလူင်းမႃးပဵၼ် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ၊ ယေႃႈလူင်းမႃးပဵၼ် ရုပ်ႈၼၢမ်ႇၼၼ်ႉ။ ၵွပ်ႈပိူဝ်ႈဝႃႈ ၼၢမ်ႇၼၼ်ႉ တၢၼ်ႇမၼ်းတေႁူႉသိုၵ်း ႁူႉဝႃႈတုၵ်ႉၶၼႆႉ ႁူႉဝႃႈပျေႃႇပျေႃႇမူၼ်ႈမူၼ်ႈၼႆႉသင် ႁူႉႁပ်ႉ လၢႆၸိူဝ်ႉလၢႆလွင်ႈၼႆႉသင်ၼႆႉ မၼ်းၵေႃႈပိုင်ႈဢိင်လိူဝ်သေရုပ်ႈၼင်ႇၵဝ်ႇ၊ မၼ်းထိုင်တေႁူႉလႆႈ မၼ်းၵေႃႈဢမ်ႇၶၢတ်ႇၵၼ်လႆႈၼင်ႇၵဝ်ႇ။ ၸွင်ႇတေဝႃႈ တီႈႁဝ်းမႃးလႆႈၶၼ်ႇထႃႇပဵၼ်ၵူၼ်းၼႆႉ မၼ်းၵိုင်ႇတၢၼ်ႇ မၼ်းလၵ်ႉၶၼႃႇမၼ်းတဵမ်ထူၼ်ႈ မၼ်းႁူႉႁၼ်လႆႈလီလီ၊ ထမ်းၼႆႉၵေႃႈ မၼ်းတဵမ်လီ၊ ယဝ်ႉၵေႃႈ တၢၼ်ႇမၼ်းတေယႅၵ်ႉမၢတ်ႈမၢႆတြႃးဢၼ်လႂ်ၵေႃႈ မၼ်းတေဢမ်ႇၽိတ်း ၵွပ်ႈပိူဝ်ႈဝႃႈ မၼ်းမီးၼႂ်းတူဝ်ႁဝ်းသဵင်ႈသဵင်ႈဢႃႈ။ ဢမ်ႇလူဝ်ႇၵႂႃႇသွၵ်ႈၵႂႃႇႁႃတီႈလႂ်။ မၼ်းမီးၼႂ်းၼႆႉသဵင်ႈသဵင်ႈလႄႈ မၼ်းၸင်ႇတေသၢင်ႇထုၵ်ႇယူႇလႆႈ။ ဢုၼ်ႇၶမ်းၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထၶဝ်ၸဝ်ႈ ဢၶရသႃႇဝၵ ဢၶရမႁႃႇသႃႇဝၵ ပၵတိသႃႇဝၵၶဝ်ၸဝ်ႈၼႆႉ တေလႆႈမႃးၵိူတ်ႇတီႈၼႂ်းမိူင်းၶူင်းၵၢင်သဵင်ႈသဵင်ႈ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေတူဝ်ၵူၼ်းၼႆႉ ၸင်ႇတေလႆႈမီးပၢႆးၺၢၼ်ႇ ႁူႉဢၼ်တၼ်းၸွမ်း မိူၼ်ၼင်ႇပိုင်ႈဢိင်ၶိူင်ႈတႃႇတေၵႂႃႇၼၼ်ႉ ပိုင်ႈဢိင်တႃႇတေဢၼ်ၸႂ်ႉတိုဝ်းၵႂႃႇၼၼ်ႉ။ ပေႃးဝႃႈမၼ်းဢမ်ႇၸႂ်ႈတူဝ်ၵူၼ်းၼႆႉ ပဵၼ်ၽီပဵၼ်သၢင်ၵေႃႈ မၼ်းဢမ်ႇသၢင်ႇထုၵ်ႇ မၼ်းဢမ်ႇႁၼ်လႆႈဢီႈလီ ၶၼ်ႇထႃႇၼႆႉ မၼ်းဢမ်ႇၸိမ်းမၼ်းလႆႈဢီႈလီ ၵွပ်ႈပိူဝ်ႈမၼ်းဢမ်ႇႁူႉတၢင်းတုၵ်ႉၶၶၢၼ်ၸႂ်။ ဢၼ်ပဵၼ်ၽီပဵၼ်သၢင်ၼၼ်ႉ မၼ်းပျေႃႇမူၼ်ႈယူႇၼႂ်းသုၵတိပုင်ႇ ပျေႃႇႁူမ်ၸူမ်းယူႇၼႂ်းပီႇတိ ပေႃးပဵၼ်သၢင်ၵေႃႈ ပျေႃႇႁူမ်ၸူမ်းယူႇၼႂ်းသမႃႇထိ။ ၸင်ႇတေဝႃႈ ၵူၼ်းၼႆႉ မၼ်းသၢင်ႇထုၵ်ႇလိူဝ်ပိူၼ်ႈၼႆႉ ပေႃးႁဝ်းမႃးႁုပ်ႈၸူးမူတ်းမူတ်းသဵင်ႈသဵင်ႈၼႆတႄႉၵေႃႈ မၼ်းၵေႃႈပဵၼ်ရုပ်ႈၼၢမ်ႇ ပဵၼ်ရုပ်ႈလႄႈပဵၼ်ၼၢမ်ႇၵူၺ်းၼင်ႇၵဝ်ႇ မၼ်းဢမ်ႇမီးဢၼ်လႂ်တီႈဢၼ်ဝႃႈ ၼႆႉ ပေႃးမၼ်းႁူႉဢၼ်ထိုင်ၸိူင်ႉၼၼ် တိၵ်းတိၵ်းယဝ်ႉၼႆႉ မၼ်းတေႁဵတ်းႁႂ်ႈႁဝ်း ၸႂ်ၽိတ်းၸပ်းၵပ်း မၼ်းတေႁဵတ်းႁႂ်ႈႁဝ်းၵိူတ်ႇပဵၼ်သမ်ႇမႃႇတိတ်ႉထိၶိုၼ်ႈမႃး။ ၵွပ်ႈပိူဝ်ႈႁဝ်းၸႂ်တိတ်းဝႃႈ မၼ်းပဵၼ်မဵဝ်းၼႆႉမဵဝ်းၼၼ်ႉၼႆႉ တီႈတႄႉမၼ်းၵေႃႈပဵၼ်ရုပ်ႈပဵၼ်ၼၢမ်ႇ ဢၼ်တီႈပိူၼ်ႈမႃးတၢင်ႇၸိုဝ်ႈတၢင်ႇသဵင်ၼၼ်ႉ မၼ်းပဵၼ်သမုတိၼႆႉ။ ပေႃးဝႃႈၼႂ်းတူဝ်ပရမတ်ႉတႄႉတႄႉ ဢၼ်ဝႃႈၸဵပ်းၸဵပ်းမႆႈမႆႈ သႅပ်ႇသႅပ်ႇၵႅၼ်ႇၵႅၼ်ႇ ႁွၼ်ႉႁွၼ်ႉၼၢဝ်ၼၢဝ်ၼႆႉ မၼ်းဢမ်ႇမီးယိင်း မၼ်းဢမ်ႇမီးၸၢႆး မၼ်းဢမ်ႇမီးၵူၼ်းယႂ်ႇၵူၼ်းသုင်ၵူၼ်းလမ် ဢမ်ႇမီးၶုၼ် ဢမ်ႇမီးသင် ဢမ်ႇမီးၵူၼ်းၽၢၼ် ဢမ်ႇမီးၽီမီးသၢင်သင် မၼ်းႁူႉဢၼ်လႆႈ ႁင်းၽႂ်ႁင်းမၼ်းၼႆႉ မၼ်းဢမ်ႇမီးၵူၼ်းယိင်းၵူၼ်းၸၢႆးၼႆႉ ပေႃးတေဝႃႈတႄႉတႄႉ ဢၼ်ၸဵပ်းဢၼ်သႅပ်ႇဢၼ်မႆႈၼၼ်ႉ ၼႆႉႁွင်ႉဝႃႈ မၼ်းပဵၼ်တူဝ်ပရမတ်ႉၼႆႉ မၼ်းဢမ်ႇမီးဢၼ်လႆႈ။ ရုပ်ႈၼၢမ်ႇၼႆႉ မၼ်းၵိူတ်ႇၶိုၼ်ႈၸိူင်ႉႁိုဝ်လႃႇ ၼႂ်းပိုင်ႈဢိင်လိူဝ်သေရုပ်ႈၼၢမ်ႇ ၼႂ်းရုပ်ႈၼႂ်းၼၢမ်ႇၼႆႉၼႆႉ ႁဵတ်းသင်လႄႈမၼ်းပဵၼ်ရုပ်ႈၼၢမ်ႇ ၵွပ်ႈပိူဝ်ႈဝႃႈမီးဝိၺ်ႇၺၢၼ်ႇ မီးဝိၺ်ႇၺၢၼ်ႇၼႆၸင်ႇတေမီးရုပ်ႈၼၢမ်ႇ။ ႁဵတ်းသင်ႁႂ်ႈၵေႃႇၵိူတ်ႇဝိၺ်ႇၺၢၼ်ႇၼႃႇ ၵွပ်ႈပိူဝ်ႈသင်ႇၶႃႇရ မၼ်းလႅၵ်ႈလၢႆႈၶၢႆႉမႃးပဵၼ်ၽဝ ဢၼ်လႂ်ဢၼ်ၼၼ်ႉၼႆလႄႈ မၼ်းၸင်ႇလႆႈၵိူတ်ႇဝိၺ်ႇၺၢၼ်ႇ။ သင်ႇၶႃႇရၵိူတ်ႇၶိုၼ်ႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢဝိၸ်ႉၸႃႇႁၼ်ၽိတ်း ၵေႃႈပဵၼ်သင်ႇၶႃႇရၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းဢၵျူဝ်း ဢၵျွင်းဢၵျူဝ်းၼႆႉ ၸင်ႇတေဝႃႈမႃးပဵၼ်တီႈရုပ်ႈၼၢမ်ႇ။ တီႈဢၼ်ႁဝ်းယုမ်ႇယမ် တီႈပုထုၸၼႃႇႁဝ်းၵၼ်ယုမ်ႇယမ်ၼၼ်ႉ ယုမ်ႇယမ်ဝႃႈမၼ်းပဵၼ်တူဝ်ႁဝ်းၸႂ်ႁဝ်းၼၼ်ႉ ႁဝ်းဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ တူဝ်ၸႂ်ႁဝ်းၼႆႉ မၼ်ႈၵိုမ်းမိူဝ်ႈ တၢႆၵႂႃႇထႅင်ႈၵေႃႈ မၼ်းၵေႃႈႁူႉယူႇ။ ႁဝ်းယုမ်ႇယမ်ၸိူင်ႉၼၼ်ဝႃႈ မၼ်းမၼ်ႈၵိုမ်း တူဝ်ၸႂ်ႁဝ်းၼႆႉပဵၼ်သုၶ ၼၢမ်ႇရုပ်ႈၼႆႉပဵၼ်သုၶ ႁဝ်းၶႂ်ႈပျေႃႇ ၶႂ်ႈမူၼ်ႈ ၶႂ်ႈသိူဝ်းၸိူဝ်ႉၵေႃႈ မီးတီႈၵၢင်ၸႂ်ႁဝ်း ၶႂ်ႈႁဵတ်းၵူၺ်းၼင်ႇၵဝ်ႇ။ ၼႃႇမရူႇပင်ႇ ဢတ်ႉတႃႇၼႆႉ တူဝ်ၸႂ်ႁဝ်းၼႆႉ ႁဝ်းၽွင်းငမ်း ဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼႆႉ ၼႆႉႁဝ်းယုမ်ႇၽိတ်းၸိူင်ႉၼႆ ၸွင်ႇတေဝႃႈ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇယုမ်ႇၽိတ်းၼႆၵေႃႈ တေလႆႈဢဝ်ၵႂၢမ်းသင်ႇသွၼ်ၶွင်ၶုၼ်ၶမ်းၽြႃးပဵၼ်ၸဝ်ႈ ဢၼ်တီႈဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇၼၼ်ႉ တူဝ်ၸႂ်ၼၼ်ႉ ဢမ်ႇမၼ်ႈၵိုမ်း။ ႁဵတ်းသင်လႄႈဝႃႈ မၼ်းဢမ်ႇမၼ်ႈၵိုမ်းလႃႇၼႆ ၼႂ်းတူဝ်ၼၼ်ႉၵေႃႈ ႁဝ်းမႃးဝူၼ်ႉယၵ်ႉတူၺ်းဢီႈလီ ႁဝ်းဝႃႈဢဝ်တႃၼိူဝ်ႉတူၺ်း မၼ်းၵိူင်းၵူႈၵူႈမိူဝ်ႈ ၵူႈၶိင်ႇၵူႈၶၢဝ်းၵူႈယၢမ်းၼႆႉ မိူဝ်ႈပူၼ်ႉပူၼ်ႉမႃး 10 ပီ 20 ပီလႄႈ မိူဝ်ႈလဵဝ်ပဵၼ်ႁိုဝ် ၼႆႉႁဝ်းထတ်းသၢင်တူၺ်းလႆႈဝႃႈ မၼ်းၵိူင်းယဝ်ႉဢႃႈ မၼ်းဢမ်ႇၼုမ်ႇမိူၼ်မိူဝ်ႈၵူႈပွၵ်ႈ မၼ်းထဝ်ႈမၼ်းၵႄႇ မီးႁူဝ်လမ်ၵေႃႈ ၶၢဝ်မႃးယဝ်ႉဢႃႈ မီးၼိူဝ်ႉၼင်ဢၼ်ၶဵင်ႈၵေႃႈ ယၢၼ်းမႃးယဝ်ႉဢႃႈ မီးၼႃႈတႃတဵၼ်ႈ မၼ်းမီးၽႂ်မီးပၢၼ်မီးသင်ၵေႃႈ မၼ်းၵေႃႈၵိူတ်ႇမႃးယဝ်ႉဢႃႈ ၵမ်းၼႆႉ မၼ်းၵဝ်ႇသဝ်ႈဝဝ်းမွင်ၵႂႃႇ ၵိူင်းၵႂႃႇႁႃတၢင်းထဝ်ႈယဝ်ႉ ၵိူင်းၵႂႃႇႁႃတၢင်းၸဵပ်းတၢင်းတၢႆယဝ်ႉ ၼႆႉပေႃးဝႃႈဢဝ်တႃၼိူဝ်ႉတူၺ်း ၸႂ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ႁဝ်းမႃးဝူၼ်ႉထတ်းသၢင်တူၺ်းလီလီဝႃႈ ဢၼ်ၼႆႉႁွင်ႉဝႃႈ ဢဝ်တူဝ်ပိင်းၺၢပ်ႈဝႆႉၼင်ႇၵဝ်ႇ ယင်းပႆႇဝႃႈပရမတ်ႉတိူဝ်ႉ ဢဝ်တႃၼိူဝ်ႉတူၺ်းၵူၺ်း။ ၼိုင်ႈၶိင်ႇၼိုင်ႈၶၢဝ်း ၼိုင်ႈဝၼ်းၼိုင်ႈယၢမ်း မိူဝ်ႈပီပူၼ်ႉမႃးလႄႈသင် 10 ပီပူၼ်ႉမႃးလႄႈသင် ဢမ်ႇၼၼ်ၵေႃႈ လိူၼ်ပူၼ်ႉမႃးလႄႈသင် ဝၼ်းပူၼ်ႉမႃးလႄႈသင် ဝၼ်းပူၼ်ႉမႃးလႄႈသင်ၼႆႉ ၸႂ်ႁဝ်းၼႆႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း ဢမ်ႇမိူၼ်ၵဝ်ႇ။ မၢင်ဝၼ်းၵေႃႈပဵၼ်မဵဝ်း မၢင်ဝၼ်းၵေႃႈပဵၼ်မဵဝ်း မၢင်ဝၼ်းၵေႃႈၵႂႃႇယၢင်ႇၼိုင်ႈပိူင်ၼိုင်ႈ မၢင်ဝၼ်းၵေႃႈၵႂႃႇဢၼ်ၼိုင်ႈမဵဝ်းၼိုင်ႈၼႆႉ လႅၵ်ႈလၢႆႈၶၢႆႉယူႇ ၸင်ႇတေဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇၼႆႉ ၼၢမ်ႇရုပ်ႈၼႆႉ မၼ်းဢမ်ႇမၼ်ႈၵိုမ်း မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်းၼႆႉ။ ဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆႉ ႁွင်ႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇၼႆႉ။ ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်းၼၼ်ႉၼႃႇ မၼ်းၸင်ႇလႆႈပဵၼ်တုၵ်ႉၶၼႆႉ။ ပဵၼ်တုၵ်ႉၶၸိူင်ႉႁိုဝ်လႃႇ ပေႃးဢဝ်တႃၼိူဝ်ႉတူၺ်းၼႆႉ ႁဝ်းသမ်ႉၶႂ်ႈၼုမ်ႇယူႇ ႁဝ်းသမ်ႉၶႂ်ႈႁၢင်ႈလီယူႇ ၸႃႉတေဝႃႈမၼ်း ၵူၺ်းၵႃႈသမ်ႉပဵၼ်ၵၼ်ၼႆ ႁဝ်းသမ်ႉႁႃလွင်ႈတၢင်းမၼ်းဝႃႈ ၼင်ႇႁိုဝ်မၼ်းတေႁၢင်ႈလီမိူၼ်ၵဝ်ႇ ၼင်ႇႁိုဝ်မၼ်းပေႃးတေထဝ်ႈၼၼ်ႉ တေလႆႈႁဵတ်းႁိုဝ်ၼႆႉ။ ၵေႃႈၼႆ ပေႃးမၼ်းၵိူင်းၵႂႃႇ မၼ်းပိူင်ႈၵႂႃႇ တီႈယၢမ်ႈမီးဝႃႇမီးႁႅင်း ယၢမ်ႈလၼ်ႇၵၼ်မႃးၵေႃႈ မၼ်းၵေႃႈတူၵ်းၵႂႃႇ မၼ်းၵေႃႈဢူၼ်ႈဢွၼ်ႇၵႂႃႇ။ မိူဝ်ႈမၼ်းဢူၼ်ႈဢွၼ်ႇၵႂႃႇၼႆႉ မၼ်းႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ မိူဝ်ႈႁဝ်းၶႂ်ႈႁဵတ်းမိူၼ်ၼင်ႇၸႂ်ႁဝ်း မၼ်းႁဵတ်းလႆႈ မၼ်းသမ်ႉၶိူင်ႈယူႇၼႆၵေႃႈ ပဵၼ်တုၵ်ႉၶ။ မၼ်းၵေႃႈၵိူတ်ႇၶိုၼ်ႈလၢႆးလဵဝ်ၵမ်းလဵဝ်ဝႃႈ မၼ်းပဵၼ်တုၵ်ႉၶ။ သူၼ်ႇတီႈဝႃႈ ၸႂ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ မၢင်ပွၵ်ႈၵေႃႈတုၵ်ႉၶ၊ မၢင်ပွၵ်ႈၵေႃႈသုၶ၊ မၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇ။ ၼႆႉ သူၼ်ႇတီႈဝႃႈ မၼ်းၵိူဝ်းလီလႆႈ သီႇၸိူဝ်ႉလီလွင်ႈ၊ တုၵ်ႉၶၵေႃႈ ဢမ်ႇၵိူဝ်းလီလႆႈ။ ထၢင်ႇဝႃႈတေတုၵ်ႉၶႁႆႈယူႇ ၵေႃႈဢမ်ႇႁႆႈၼင်ႇၵဝ်ႇ။ ႁဝ်းမႃးၸဵၼ်းၸႃးဝူၼ်ႉတူၺ်းလီလီ တၢင်းလင်ပူၼ်ႉမႃး မၢင်ၽဝ်ႇမၢင်ပွၵ်ႈ တီႈဢၼ်ႁဝ်းလႆႈထူပ်းလႆႈၺႃးမႃး တီႈဢၼ်လႆႈတၢင်းယၢပ်ႇၽိုတ်ႇၶၢၼ်ၸႂ် တုၵ်ႉၶ ၼမ်ႉမူၼမ်ႉတႃႁႆႈ တူၵ်းလႆလူင်းယူႇၼၼ်ႉ မိူဝ်ႈၶၢဝ်းယၢမ်းၼၼ်ႉၼႆႉ ဢၢပ်ႈမိူၼ်ၼင်ႇ ၼႂ်းလူၵ်ႈလေႃးၵၼႆႉ မိုတ်ႈလပ်း လပ်းသိင်ႇမူတ်းသဵင်ႈသဵင်ႈ။ ထၢင်ႇဝႃႈမၼ်းတေပဵၼ်ၸိူင်ႉၼၼ်ယူႇ တင်းဝၼ်းတင်းလိူၼ်တင်းပီ ဢမ်ႇပဵၼ်ၼင်ႇၵဝ်ႇလူး။ ၵေႃႈသမ်ႉလႅၵ်ႈလၢႆႈၶၢႆႉယူႇ။ မိူဝ်ႈၶူဝ် မိူဝ်ႈယုမ်ႉ မိူဝ်ႈသူႈ မိူၼ်ၼင်ႇဢၢပ်ႈမိူင်းၵူၼ်းၼႆႉ ၶႂ်ႈဝိၼ်ၵႂႃႇလႂ် ၶႂ်ႈလမ်လိၼ်ၵေႃႈ ပေႃးတေလမ်လႆႈဢႃႈ၊ ပေႃးၶႂ်ႈဝိၼ်ၼိူဝ်ဢႃႇၵၢတ်ႇၼႆႉ ပေႃးၶႂ်ႈဝိၼ်လႆႈဢႃႈ၊ ပေႃးၶႂ်ႈလမ်ၼမ်ႉၼႆႉ ပေႃးၶႂ်ႈလမ်ၵႂႃႇ ပေႃးလူမ်လူမ်ငၢႆႈငၢႆႈၵမ်းလဵဝ်။ မိူဝ်ႈၶၢဝ်းမိူဝ်ႈမၼ်းပျေႃႇပျေႃႇမူၼ်ႈမူၼ်ႈ ၵိူတ်ႇၶိုၼ်ႈမႃးၼၼ်ႉ ၵူၺ်းၵႃႈ သင်ဝႃႈမၼ်းပဵၼ်ၸိူင်ႉၼၼ်ယူႇသေႇသေႇၼႆႉ မၼ်းပဵၼ်လႆႈယူႇႁႃႉၼႆ ၵေႃႈသမ်ႉပဵၼ်လႆႈၼင်ႇၵဝ်ႇ၊ သမ်ႉလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ မိူၼ်ၼင်ႇဢုပဵၵ်ႉၶႃႇ တီႈမၼ်းဝၢင်းလႆႈၼႆသင် ဢၢပ်ႈတီႈဢမ်ႇၶႂ်ႈလႆႈ ဢမ်ႇၶႂ်ႈဢဝ်ယၢင်ႇသီၸိူဝ်ႉသီလွင်ႈသီမဵဝ်း ၶႂ်ႈပွႆႇၶႂ်ႈၽႃႈဝၢင်းသဵင်ႈသဵင်ႈ တိုၼ်းဢမ်ႇၶႂ်ႈၸႂ်တိတ်းၸႂ်ၸပ်းၸႂ်ၵပ်းဢၼ်လႂ်သေဢၼ်။ မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ မိူဝ်ႈ 10 ပီပူၼ်ႉမႃးၼၼ်ႉ မိူဝ်ႈပီပူၼ်ႉမႃးၼၼ်ႉ မိူဝ်ႈလိူၼ်ပူၼ်ႉမႃးၼၼ်ႉ မိူဝ်ႈဝၼ်းပူၼ်ႉမႃးၼၼ်ႉ ၸွင်ႇမၼ်းမိူၼ်ယူႇၸိူင်ႉၼၼ်သေႇသေႇယူႇ။ ပေႃးဝႃႈမၼ်းမိူၼ်ၸိူင်ႉၼၼ်ယူႇသေႇသေႇၼႆၵေႃႈ မၼ်းၵေႃႈလႅၵ်ႈလၢႆႈၶၢႆႉၵႂႃႇ ၸႂ်တူဝ်ၼၼ်ႉၵေႃႈ ၸွင်ႇလီဝႃႈ ၸႂ်တီႈဢၼ်မၼ်းမၼ်ႈၵိုမ်း တူဝ်တီႈဢၼ်မၼ်းမၼ်ႈၵိုမ်းၼၼ်ႉ ၵွပ်ႈပိူဝ်ႈဝႃႈမၼ်းယူႇၵပ်းတီႈၵပ်းတၢင်း မၼ်းမၼ်ႈၵိုမ်းယူႇၼၼ်ႉလႄႈ မၼ်းၸင်ႇလီဝႃႈမၼ်းပဵၼ်တုၵ်ႉၶၼၼ်ႉၼႃႇ။ ဢၼ်ပျေႃႇဢၼ်မူၼ်ႈၵေႃႈမၼ်ႈၵိုမ်း ပေႃးယဝ်ႉၵေႃႈပဵၼ်တုၵ်ႉၶ။ ဢၼ်တုၵ်ႉၶၶၢၼ်ၸႂ်ၼၼ်ႉၵေႃႈ မၢင်ပွၵ်ႈၵေႃႈပဵၼ်တုၵ်ႉၶယူႇ ၵေႃႈထၢင်ႇဝႃႈ မၼ်းတေမၼ်ႈၵိုမ်းၵေႃႈသမ်ႉမၼ်ႈၵိုမ်းၼင်ႇၵဝ်ႇ လႅၵ်ႈလၢႆႈၶၢႆႉယူႇ။ ပဵၵ်ႉၶႃႇၼၼ်ႉၵေႃႈၼင်ႇၼၼ်ၼင်ႇၵဝ်ႇ။ ဢၼ်လႂ်သေဢၼ်ၼၼ်ႉၵေႃႈ မၼ်းၵိူဝ်းလီလႆႈ ပိုင်ႈလီလႆႈ ႁီႈၸိူဝ်ႉႁီႈလွင်ႈ ၸွင်ႇလီဝႃႈမၼ်းပဵၼ်တုၵ်ႉၶ။ မၼ်းထႃႇဝရၼႆႉ မၼ်းၸင်ႇလီပဵၼ်တုၵ်ႉၶ။ ငဝ်ႈဢၵျွင်းမၼ်း မၼ်းမၼ်ႈၵိုမ်းဢဝ်ၼႃႇ ပေႃးလီဝႃႈ ၵွပ်ႈပိူဝ်ႈဝႃႈ ငဝ်ႈဢၵျွင်းမၼ်းမၼ်ႈၵိုမ်းယဝ်ႉၵေႃႈ ၽူၼ်ဢၵျူဝ်းၼၼ်ႉၵေႃႈ မၼ်းၵေႃႈမၼ်ႈၵိုမ်း။ ပေႃးမၼ်းမၼ်ႈၵိုမ်းမႃး တေလႆႈႁဵတ်းႁိုဝ်လႃႇ။ မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈ ၵႆႉႁေႃးထမ်ႇမတေႇသၼႃႇ သဵင်ႈသဵင်ႈဝႃႈ ဢဝ်တူဝ်တႅၵ်ႈဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၼၢမ်ႇရုပ်ႈၼၼ်ႉ ၸွင်ႇမၼ်းမၼ်ႈၵိုမ်းႁိုဝ်ၼႆ ၽိၵ်ႉၶဝေႇ ၵေႃႉဢၼ်ႁၼ်ၽေးၽႆး ၵိူတ်ႇၵႄႇၸဵပ်းတၢႆၶဝ်ၼႆႉ လုၵ်ႈႁၵ်ႉၵဝ်ၼႆႉ ဢၼ်လႂ်တီႈမၼ်းမၼ်ႈ ဢၼ်ၼၼ်ႉမၼ်းမၼ်ႈၵိုမ်းႁိုဝ်ႁႃႉ မၼ်ႈၵိုမ်းၶႃႈ။ ၸႂ်ႈဢႃႈ မၼ်ႈၵိုမ်း။ ဢၼ်လႂ်တီႈမၼ်းမၼ်ႈၵိုမ်းၼၼ်ႉ မၼ်းပဵၼ်တုၵ်ႉၶ ပဵၼ်သုၶ။ ဢေႃႈ ဢၼ်လႂ်တီႈမၼ်းမၼ်ႈၵိုမ်းၼၼ်ႉ ၼၼ်ႉမၼ်းပဵၼ်တုၵ်ႉၶၶႃႈဢေႃႈၼႆ။ ၸႂ်ႈဢႃႈ ဢၼ်လႂ်တီႈမၼ်းမၼ်ႈၵိုမ်း ၵိူဝ်းလီလႆႈ ပိုင်ႈလီလႆႈၼၼ်ႉ ၼၼ်ႉၼႃႇ မၼ်းပဵၼ်တုၵ်ႉၶ ၸႂ်ႈဢႃႈ မၼ်ႈယဝ်ႉ ဢမ်ႇပိူင်ႈယဝ်ႉၼႆ။ ဢၼ်လႂ်တီႈမၼ်းမၼ်ႈၵိုမ်း မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶၼၼ်ႉလူး ၸွင်ႇႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈယူႇႁိုဝ်ၼႆ ၼႃႇမရူႇပင်ႇ ဢၼတ်ႉတႃႇၼႆ။ ၼၢမ်ႇရုပ်ႈၼၼ်ႉ ႁဝ်းမႃး ႁဝ်းဢုပ်ႉပိူင်ႇလႆႈယူႇႁႃႉ ဢမ်ႇလႆႈၶႃႈ။ ပေႃးဢမ်ႇလႆႈပဵၼ်တုၵ်ႉၶ။ တုၵ်ႉၶၼၼ်ႉလူး ႁဝ်းဢုပ်ႉပိူင်ႇလႆႈယူႇႁႃႉ ပေႃးဢမ်ႇလႆႈ ဢမ်ႇလႆႈပဵၼ်သင်လႃႇ မၼ်းပဵၼ်ၶွင်ႁဝ်း ဢမ်ႇၸႂ်ႈၶွင်ႁဝ်းၼႆၼၼ်ႉၼႃႇ။ ဢမ်ႇၸႂ်ႈၶွင်ႁဝ်းၶႃႈၼႆ။ ပေႃးဢမ်ႇၸႂ်ႈၶွင်ႁဝ်း မၼ်းပဵၼ်သင်လႃႇ ပဵၼ်ဢၼတ်ႉတ။ ၸွင်ႇတေဝႃႈ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼၼႆႉ ဢမ်ႇမီးလွၼ်ႉမီးၵႅၼ်ႇ သႃႇရင်ႇၼႆႉ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇဝူၵ်ႇတီႈဢၼ်မီးတႃ မိူၼ်ၼင်ႇတုမ်ႈၵူၺ်ႈတီႈမၼ်းမီးလွၼ်ႉၼႆႉ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈၼႆႉ ၸွင်ႇတေဝႃႈ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ မီးၼိပ်ႉပၢၼ်ႇၵူၺ်း တီႈဢၼ်မၼ်းပဵၼ်သုၶ သိူဝ်းသႃႇၸႂ် တီႈဢၼ်မၼ်းလူႉလႅဝ် တီႈဢၼ်မၼ်းပဵၼ်သုၶထႃႇဝရ တီႈဢၼ်ႁဝ်းဢုပ်ႉပိူင်ႇ တီႈမၼ်းမီးယၢင်ႇတီႈမႃးတိတ်းထူင်ႇၸပ်းၸွႆးႁဝ်းၼႆႉ။ ၸင်ႇလႆႈၶိုၼ်းယွၼ်ႉပွၵ်ႈၵႂႃႇတၢင်းလင်ၶိုၼ်းဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼၢမ်ႇရုပ်ႈၼၼ်ႉ ဢမ်ႇမၼ်ႈၵိုမ်းၼႆႉ ၽယထေႇၼ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆႉ မၼ်းၸင်ႇလႆႈဝႃႈ ပဵၼ်ၽေးၽႆး လိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ဢၼ်တီႈမၼ်းမၼ်ႈၵိုမ်းၼႆႉ မီးဢေႃႈၼႆႉ ပဵၼ်သင်လႃႇ ပဵၼ်ၼိပ်ႉပၢၼ်ႇ။ ၶဝ်ဝႃႈ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ မၼ်ႈၵိုမ်းၼႆႉ ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ၵွပ်ႈဝႃႈ ၼၢမ်ႇရုပ်ႈၼၼ်ႉ ဢမ်ႇမၼ်ႈၵိုမ်းၼႆ ၸင်ႇလႆႈဝႃႈ ၼၢမ်ႇရုပ်ႈၼၼ်ႉ မၼ်းပဵၼ်တုၵ်ႉၶ။ မၼ်းဢမ်ႇမီးၽေးၽႆးဢၼ်လႂ် တီႈတုၵ်ႉၶလိူဝ်ၼႆႉထႅင်ႈ ႁွင်ႉဝႃႈ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ပေႃးဝႃႈမၼ်းမီးတုၵ်ႉၶ ဢၼ်ဝႃႈသုၶၼၼ်ႉၵေႃႈမီးဢေႃႈ။ ပဵၼ်သင်လႃႇ ပဵၼ်ၼိပ်ႉပၢၼ်ႇ သုၶင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၵွပ်ႈဝႃႈ ၼၢမ်ႇရုပ်ႈၼၼ်ႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ။ ၵွပ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇ ၽွင်းဝႃႈမၼ်းလႆႈ မၼ်းၸင်ႇလႆႈဝႃႈ မၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈၶွင်ႁဝ်းတႄႉ ရုပ်ႈၼၢမ်ႇၶၼ်ႇထႃႇႁဝ်းၼၼ်ႉ မၼ်းပဵၼ်ဢၼတ်ႉတသၽေႃး။ မၼ်းဢမ်ႇၸႂ်ႈၶွင်ႁဝ်း။ ဢၼ်တီႈႁဝ်းယုမ်ႇယမ်ဝႃႈ မၼ်းပဵၼ်တူဝ်ၵဝ်ၸႂ်ၵဝ် ပဵၼ်ၶၼ်ႇထႃႇၵဝ်ၼႆႉ ၽိတ်းယဝ်ႉ ပိူင်ႈယဝ်ႉ မၼ်းဢမ်ႇၸႂ်ႈၼႆ။ တီႈတႄႉ မၼ်းဢမ်ႇဢုပ်ႉပိူင်ႇ ၽွင်းငမ်းမၼ်းလႆႈ မၼ်းၸင်ႇလႆႈဝႃႈ မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းႁၼ်ထိုင်သၽေႃး ၵူႈၸိူဝ်ႉၵူႈလွင်ႈ ၼႂ်းၶၼ်ႇထႃႇႁႃႈပိူင် ၼႂ်းရုပ်ႈၼၢမ်ႇ ၼႂ်းရုပ်ႈဝိၺၢၼ်ႇ ဝေႇတၼႃႇ ၼႂ်းၸႂ်ၸေႇတသိၵ်ႈ ရုပ်ႈၼၼ်ႉ မၼ်းပဵၼ်ဢၼတ်ႉတသၽေႃး။ မၼ်းပဵၼ်ၶွင်ႁဝ်းႁဵတ်းဢၼ် ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈ ၼႆ မၼ်းၸင်ႇလႆႈၶဝ်ႈၵႂႃႇၸူးတီႈ သရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ တီႈဢၼ်ယဝ်ႉသုတ်းၸူဝ်ႈတူဝ်ႈသဵင်ႈၵႂႃႇယဝ်ႉၼၼ်ႉ တီႈဢမ်ႇမီးၵၢၼ်တႃႇတေႁဵတ်းထႅင်ႈယဝ်ႉၼၼ်ႉ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ် တီႈဢမ်ႇမီးလူႉ တီႈဢမ်ႇမီးတုၵ်ႉၶ တီႈမၼ်းပဵၼ်သၽေႃး ၼႆႉ ဢသင်ႇၶတထၢတ်ႈၼႆႉ တီႈပဵၼ်သၽေႃးတီႈၼိပ်ႉပၢၼ်ႇၵတ်းယဵၼ်ၼႆႉ မၼ်းတေပေႃႇၵိူတ်ႇၶိုၼ်ႈမႃး ၽွင်းၶၢဝ်းယၢမ်းၼၼ်ႉ ပေႃးၵႂႃႇႁွတ်ႈၸွတ်ႇထိုင်တီႈၼၼ်ႈယဝ်ႉၼႆႉၵေႃႈ မၼ်းတေဢၼ်ၶိုၼ်းမႃးပဵၼ်မႃးလူႉ ၶိုၼ်းတုၵ်ႉၶၶၢၼ်ၸႂ်ထႅင်ႈယဝ်ႉၼႆႉ ၼၼ်ႉႁွင်ႉဝႃႈပဵၼ်ၼိပ်ႉပၢၼ်ႇတီႈၵတ်းယဵၼ် ပဵၼ်တီႈသုၶ။ တီႈဢၼ်မၼ်းဢမ်ႇမီးလူႉမီးလႅဝ်ၼႆႉ တီႈဢမ်ႇမီးၵိူတ်ႇမီးတႄႇထႅင်ႈ ဢမ်ႇမီးၵိူတ်ႇၵႄႇၸဵပ်းတၢႆထႅင်ႈၼႆႉ ႁွင်ႉဝႃႈၼိပ်ႉပၢၼ်ႇ။ ဢၼ်ၼႆႉၵေႃႈ တေဢဝ်ၼႂ်းပိၺ်ႇၺၢပ်ႈထွမ်ႇ ပေႃးဢဝ်ၼႂ်းတူဝ်ပရမတ်ႉတႄႉတႄႉၼႆႉ တီႈဢၼ်ႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼႆႉ ႁႃ ပေႃးႁႃယဝ်ႉႁၼ်ၼႆႉ ယုၵ်ႉ ႁၼ်ၸဵပ်းၼႆႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၸိူဝ်းၼႆႉ ၼႆႉပဵၼ်ယုၵ်ႉထၢတ်ႈ ႁွင်ႉဝႃႈရုပ်ႈၼၼ်ႉၼႃႇ ႁွင်ႉဝႃႈယုၵ်ႉၼၼ်ႉၼႃႇ။ ၵမ်းၼႆႉ ဢၼ်ႁူႉၸၵ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ ဢၼ်ႁူႉၸၵ်း ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၸိူဝ်းၼႆႉ ပဵၼ်ၼၢမ်ႇထၢတ်ႈ။ ၵမ်းၼႆႉ ဢၼ်ႁပ်ႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၸိူဝ်းၼႆႉ ပဵၼ်ဝေႇတၼႃႇထၢတ်ႈ။ ၵူၺ်းၵႃႈ ၼႂ်းဝေႇတၼႃႇထၢတ်ႈၼႆႉၵေႃႈ သမ်ႉမႃးၶိုၼ်းၸူႉၼႂ်းၼၢမ်ႇဝႆႉၼင်ႇၵဝ်ႇ။ ၵမ်းၼႆႉ ဢၼ်တွင်း ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ တီႈမၼ်းပေႃႇၵိူတ်ႇၶိုၼ်ႈမႃးတီႈလႂ်ၵေႃႈ ၵေႃႈပေႃႇတီႈၼၼ်ႈၼၼ်ႉ ၼၼ်ႉပဵၼ်သၺ်ႇၺႃႇၼထၢတ်ႈ။ ၵမ်းၼႆႉ တီႈဢၼ်မၼ်းလႅၵ်ႈလၢႆႈၶၢႆႉ သိုပ်ႇပဵၼ်သိုပ်ႇလူႉယူႇ ပေႃးဢမ်ႇမီးဢၼ်လႂ်ႁပ်ႉတပ်ႉမၼ်းလႆႈ မိူၼ်ၼင်ႇၼမ်ႉပၢင်ႇလၢႆႇ ဢၼ်တီႈမၼ်းလူမ်းထွင်ႇၶိုၼ်ႈသုင်ယဝ်ႉသုင်ထႅင်ႈ ၽတ်းဢၼ်ၼိုင်ႈၽတ်းၵႂႃႇၽတ်းမႃးၼႆႉ ႁႃတီႈၵိုတ်းတီႈၼိမ်တီႈသင် ပေႃးဢမ်ႇမီးၼႆႉ ပၼ်ႇယူႇတိၵ်းတိၵ်း သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်း ၼႆႉႁွင်ႉသင်ႇၶႃႇရထၢတ်ႈၼၼ်ႉ သင်ႇၶႃႇရထၢတ်ႈၼၼ်ႉ ၼႆႉၵေႃႈၶဝ်ႈပႃးၼႂ်းၼၢမ်ႇ ပေႃးတေမႃးၸႅၵ်ႇၽႄၼႂ်းၶၼ်ႇထႃႇႁႃႈပိူင် ၸႂ်ႁၼ်ၼၼ်ႉပဵၼ်ယုၵ်ႉထၢတ်ႈ ဢၼ်ႁၼ်ယူႇၼၼ်ႉပဵၼ်ယုၵ်ႉထၢတ်ႈ ႁၼ်ၸဵပ်းၼၼ်ႉ ဢၼ်ႁူႉၸဵပ်း ဢၼ်ႁပ်ႉၸဵပ်း ဢၼ်တွင်းၸဵပ်း ဢၼ်ၸဵပ်းတီႈမၼ်းၶၢႆႉယၢႆႉယူႇတိၵ်းတိၵ်းၼၼ်ႉ ၼႆႉမၼ်းပဵၼ်ၼၢမ်ႇထၢတ်ႈ။ ပေႃးမႃးယေႃးၵႅပ်ႈတႄႉတႄႉၵေႃႈ မီးသွင်ပိူင် ယုၵ်ႉ ၼၢမ်ႇ။ ပေႃးတေဢဝ်ထၢတ်ႈဝႃႈၵေႃႈ ယုၵ်ႉထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ သၺ်ႇၺႃႇၼထၢတ်ႈ သင်ႇၶႃႇရၼထၢတ်ႈ ပဵၼ်ထၢတ်ႈသဵင်ႈသဵင်ႈ။ တႄႇပေႃးတေယေႃးမၼ်းတႄႉတႄႉၼႆႉၵေႃႈ မၼ်းသမ်ႉပဵၼ်ထၢတ်ႈသင်လႃႇ၊ ထၢတ်ႈလိၼ် ၼမ်ႉ လူမ်း ၾႆးၼၼ်ႉၼႃႇ။ တႃႇတေႁူႉႁၼ်တၼ်းၸွမ်းမၼ်း တႃႇတေပဵၼ်ပရမတ်ႉတႄႉတႄႉ တေပဵၼ်ပရမတ်ႉထထမ်းတႄႉတႄႉၼၼ်ႉ တီႈမၼ်းပေႃႇၵိူတ်ႇၶိုၼ်ႈ တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢတ်ႈ တီႈဢၼ်ႁဝ်းႁၼ်ယူႇၼၼ်ႉၼႆႉ ႁွင်ႉဝႃႈပဵၼ်ယုၵ်ႉထၢတ်ႈ။ ယုၵ်ႉထၢတ်ႈယၢင်ႇဢႃႈ ႁူႉဝႃႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆး ၵူၺ်းဝႃႈ ဢၼ်လႂ်ပဵၼ်ထၢတ်ႈလိၼ် ဢၼ်လႂ်ပဵၼ်ထၢတ်ႈၼမ်ႉၼႆႉ ဢမ်ႇပႆႇႁူႉတိူဝ်ႉ။ ၵေႃႈၼႆ ပေႃးဝႃႈမၼ်းႁၼ်ဝႃႈမၼ်းပဵၼ် ယုၵ်ႉလိၼ်ၼမ်ႉလူမ်းၾႆးယဝ်ႉၼႆ ႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ ၼၼ်ႉပဵၼ်ထၢတ်ႈလူမ်း၊ ဢၼ်မႆႈၵတ်း ဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆး၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸူႉတုမ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ၊ ၼႆႉႁွင်ႉဝႃႈ ၼၢမ်ႇထၢတ်ႈ ႁူႉယဝ်ႉ။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈ ဢမ်ႇတွင်းၼႆႉ၊ ပေႃးမၼ်းဢမ်ႇတွင်း မၼ်းသမ်ႉၵႂႃႇတီႈသၺ်ႇၺႃႇၼထၢတ်ႈၼႆႉ။ ပေႃးၶၢဝ်းယၢမ်းၼၼ်ႉ ၶိင်ႇၶၢဝ်းယၢမ်းမၼ်းမႃး မိူဝ်ႈလႂ်မိူဝ်ႈလႂ်သေဢမ်ႇဝႃႈ ဢူဝ်ႈ ၵမ်းမၼ်းတေမႆႈဢၼ်ၼႆႉ ၵမ်းမၼ်းတေၵတ်းဢၼ်ၼႆႉ ၵမ်းမၼ်းတေၼၵ်းဢႃႈ ၵမ်းမၼ်းတေဝဝ် ဢေႃႈ ဢၼ်ၼႆႉမၼ်းၼၵ်း ဢေႃႈ ဢၼ်ၼႆႉမၼ်းၶႅင် ဢၼ်ၼႆႉမၼ်းၸဵပ်း ဢၼ်ၼႆႉမၼ်းသႅပ်ႇ ဢၼ်ၼႆႉမၼ်းမႆႈ ဢၼ်ၼႆႉမၼ်းမႆႈ ဢၼ်ၼႆႉမၼ်းႁွၼ်ႉ ဢၼ်ၼႆႉမၼ်းၼၵ်း ဢၼ်ၼႆႉမၼ်းၶႅင် ဢၼ်ၼႆႉမၼ်းႁွၼ်ႉ ဢၼ်ၼႆႉမၼ်းၵတ်း ဢၼ်ၼႆႉမၼ်းၸိုမ်း ဢၼ်ၼႆႉမၼ်းယွတ်ႇ ၸိူဝ်းၼႆႉ ဢၼ်ႁူႉယူႇတွင်းမူတ်းၸိူင်ႉၼၼ်ၼႆႉ ႁွင်ႉဝႃႈ သၺ်ႇၺႃႇၼထၢတ်ႈ။ ဢၼ်ႁၼ်သၽေႃးတီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ ၶႂ်ႈပဵၼ်သင်ၵေႃႈပဵၼ်ယူႇ ၵမ်းၸဵပ်းဢေႃႈ ၵမ်းမႆႈဢေႃႈ ၵမ်းၵတ်းဢေႃႈ ၵမ်းၼၢဝ်ဢေႃႈ ၵမ်းၶၢႆႉၵႂႃႇၶၢႆႉမႃးဢေႃႈ သိုပ်ႇပဵၼ်သိုပ်ႇလူႉယူႇဢေႃႈ မၢင်ၽဝ်ႇမၢင်ပွၵ်ႈတူၺ်းယူႇ ယၵ်ႉယူႇ မၼ်းလူႉၵႂႃႇဢေႃႈ ၼၼ်ႉလႄႈသင် ၼၼ်ႉႁွင်ႉဝႃႈ သင်ႇၶႃႇရၼထၢတ်ႈ။ တီႈတႄႉတႄႉ မၼ်းၵေႃႈသမ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆး ၶိုၼ်းသဵင်ႈသဵင်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ပေႃးမၼ်းၵႂႃႇယူႇၵပ်းယုၵ်ႈၼႆၵေႃႈ ပဵၼ်ယုၵ်ႈထၢတ်ႈ၊ ၵႂႃႇယူႇၵပ်းဝိၺ်ႇၺၢၼ်ႇၼႆၵေႃႈ ပဵၼ်ဝိၺ်ႇၺၢၼ်ႇၼထၢတ်ႈ၊ ပေႃးၵႂႃႇယူႇၵပ်းဝေႇတၼႃႇၼႆၵေႃႈ မၼ်းတေပဵၼ်ဝေႇတၼႃႇၼထၢတ်ႈ၊ ပေႃးဝႃႈမၼ်းၵႂႃႇယူႇၵပ်းသၺ်ႇၺႃႇၼႆၵေႃႈ မၼ်းၵႂႃႇပဵၼ်သၺ်ႇၺႃႇၼထၢတ်ႈ၊ ပေႃးမၼ်းယူႇသင်ႇၶႃႇရၼႆၵေႃႈ ပဵၼ်သင်ႇၶႃႇရၼထၢတ်ႈ။ ၼႆၵေႃႈ သမ်ႉၶိုၼ်းထၢတ်ႈတေႃႇထၢတ်ႈ လႄႈ တေႃႇတိုၵ်းသႂ်ႇၵၼ်ၵူၺ်းၼင်ႇၵဝ်ႇ။ ၼၼ်ႉၵေႃႈလႄႈ ႁဝ်းပေႃးတေဝူၼ်ႉဝႃႈ မၼ်းပဵၼ်တူဝ်ၵဝ် ၶႃၵဝ် ၸႂ်ၵဝ် ၼိူဝ်ႉၵဝ် ၼင်ၵဝ် ဢဵၼ်ၵဝ် လုၵ်ႈၵဝ် ၼႆႉ ယႃႇပေမၼ်းမီးလႃးလႃးၼၼ်ႉၼႃႇ။ တႃႇတေသပ်းလႅင်း တႃႇတေဢၼ်မေႃဝူၼ်ႉၶူၼ်ႉၶႆႈ ၼႂ်းပရမတ်ႉထထမ်းၼၼ်ႉ ၼႂ်းပရမတ်ႉတႄႉတႄႉၼၼ်ႉ သမ်ႉၶိုၼ်းတေဢဝ်ပရမတ်ႉႁႃပရမတ်ႉၶိုၼ်း။ ပေႃးမိူဝ်ႈလႂ်ႁဝ်းမၵ်းမၼ်ႈဝႃႈ မၼ်းပဵၼ်ဢၼ်ၼႆႉဢၼ်ၼၼ်ႉယဝ်ႉၼႆ မၼ်းၵေႃႈယင်းပဵၼ်ပီႈငႅပ်ႈယူႇ။ မၼ်းတေၸူၼ်းႁဝ်းလင်ႇလူင်းၵႂႃႇ ႁဝ်းတေၵိူတ်ႇပဵၼ်မိတ်ႉသႃႇတိတ်ႉထိပႅတ်ႈဝႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် ၸႂ်ၵဝ် ၸဵပ်းၵဝ်ၼႆႉ ၶၼ်ႇထႃႇၶွင်ၵဝ်ၼႆႉ ပေႃးပဵၼ်ၵဝ်ၵေႃႈ မိတ်ႉသႃႇသင်ႇၵပ်ႉပၵေႃႈ ႁဵတ်းၵၢၼ်ၵမ်းလဵဝ်။ ပေႃးမိူဝ်ႈလႂ်မၼ်းယင်းတိုၵ်ႉၵႂႃႇၵႂႃႇ မိူဝ်ႈမၼ်းယင်းတိုၵ်ႉမီးတၢင်းယၢပ်ႇၽိုတ်ႇၶၢၼ်ၸႂ် ယၢင်ႈတၢင်းယၢင်ႈတၢင်းၼႆႉ မီးသဵၼ်ႈမီးၼၢမ် မီးလုၵ်းမီးဢုင်ၼႆႉၵေႃႈ ႁဝ်းၵွႆးၵွႆးထူမ်ၵႂႃႇ ႁဝ်းၵွႆးၵွႆးတီႇထၢင်ႇၵႂႃႇလွႆးလွႆး ၵွႆးၵွႆးယၢင်ႈၵႂႃႇလွႆးလွႆး။ ၵေႃႈၼႆ ပေႃးမၼ်းယၢင်ႈၵႂႃႇလူမ်လူမ်ငၢႆႈငၢႆႈ တေႃႇၼင်ႇထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈ ယင်းတေလႆႈဝၢင်းၼင်ႇၵဝ်ႇ။ ဢၼ်ၼႆႉ ပေႃးတေဝႃႈတႄႉတႄႉၵေႃႈ ယင်းဢမ်ႇၸႂ်ႈဝႃႈပဵၼ်ပရမတ်ႉတီႈတၢင်းၼႂ်းတႄႉတႄႉ၊ မၼ်းပဵၼ်တူဝ်သိူဝ်ႇသဵၼ်ႈတၢင်း တႃႇတေႁဵတ်းႁႂ်ႈႁဝ်းႁၼ်ၽိတ်းၵူၺ်းၼင်ႇၵဝ်ႇ။ ပေႃးႁဝ်းၵႂႃႇဝူၼ်ႉလွင်ႈၼႆႉတိၵ်းတိၵ်းၼႆၵေႃႈ မၼ်းၵေႃႈသမ်ႉယူႇၶၼ်ႈၼၼ်ႉၵူၺ်းၼင်ႇၵဝ်ႇ၊ မၼ်းသိုပ်ႇၵႂႃႇတၢင်းၼႃႈလႆႈ။ မိူဝ်ႈမၼ်းၶွင်ႈၶမ်ဝႆႉၼႆႉ ဢမ်ႇၸၢင်ႈႁဵတ်းၸိူင်ႉၼင်ႇႁိုဝ်ၼႆ မၼ်းတေဢမ်ႇဝူၼ်ႉဝႃႈ မၼ်းပဵၼ်ၶႃပဵၼ်တူဝ်ၼၼ်ႉ ပဵၼ်ႁူဝ်ပဵၼ်ၵူၼ်ႈၸိူဝ်းၼႆႉ ပဵၼ်ဢႅဝ်ၸိူဝ်းၼႆႉ ပဵၼ်ၸႂ်ၸိူဝ်းၼႆႉ ပဵၼ်ၸဵပ်းၸိူဝ်းၼႆႉ ၵေႃႈဢဝ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၵႂႃႇ။ ပေႃးဝႃႈမၼ်းၵႂႃႇလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ မၼ်းၵေႃႈဢမ်ႇမီးယၢင်ႇၼင်ႇၵဝ်ႇ။ ႁၼ်ၸဵပ်း ၸဵပ်းၼႆႉ မၼ်းပဵၼ်တုၵ်ႉၶ၊ တုၵ်ႉၶၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ပေႃးမၼ်းပေႃႇၵိူတ်ႇၶိုၼ်ႈတီႈယုၵ်ႈ ႁဝ်းၵေႃႈဢမ်ႇၸမ်ပဵၼ်ဝႃႈ မၼ်းပဵၼ်ယုၵ်ႈ ဢမ်ႇပႆႇႁူႉတိူဝ်ႉၵေႃႈ ပေႃးမၼ်းႁၼ်ၸဵပ်း ၸဵပ်းၼႆႉ မၼ်းပဵၼ်တုၵ်ႉၶ။ ဢၼ်ၼႆႉ မၼ်းပဵၼ်လၢႆးတတ်းၶၢတ်ႇၵမ်းလဵဝ် ဢမ်ႇလူဝ်ႇလႆႈသေၶိင်ႇသေၶၢဝ်း တႃႇတေသိုပ်ႇၵႂႃႇပဵၼ်ၶၼ်ႈပဵၼ်တွၼ်ႈ။ ၵူၺ်းၵႃႈ ၼႂ်းၶၢဝ်းတၢင်း တီႈႁဝ်းပတိပတ်ႉၵႂႃႇတႄႉၼႆႉၵေႃႈ တီႈၵိုင်ႉၵၢင်ႉဢၼ်လႂ် တတ်းၵမ်းလဵဝ်ၵေႃႈ ဢမ်ႇႁႃလွင်ႈ ဢၼ်လႂ်မၼ်းတိုၼ်ႈ ဢၼ်လႂ်မၼ်းၵၢင်ၵၢင် ဢၼ်လႂ်မၼ်းသုတ်းသုတ်းၼႆႉ မၼ်းၵေႃႈ ဢၼ်တိုၼ်ႈၵေႃႈ ႁဝ်းလူဝ်ႇဢဝ်တြႃးတိုၼ်ႈတတ်းၼင်ႇၵဝ်ႇ။ ဢၼ်ၵၢင်ၵၢင်ၼႆႉၵေႃႈ ႁဝ်းၵေႃႈတေလႆႈဢဝ်တြႃးၵၢင်ၵၢင်တတ်းၼင်ႇၵဝ်ႇ။ ဢၼ်တီႈလိုၵ်ႉလိုၵ်ႉၼႆႉၵေႃႈ ႁဝ်းၵေႃႈတေလႆႈဢဝ်တြႃးလိုၵ်ႉလိုၵ်ႉတတ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မၼ်းယင်းပႆႇလိုၵ်ႉတိူဝ်ႉ ႁဝ်းပေႃးဢဝ်ၽႃႉမိတ်ႈဢၼ်လပ်ႉဝႆႉ ႁိုင်ၶၢဝ်းယၢမ်းႁိုင် ႁႂ်ႈၽၼ်းတိၵ်းတိၵ်းၵေႃႈ မၼ်းၵေႃႈဝၢင်းၼင်ႇၵဝ်ႇ။ ႁဝ်းဢမ်ႇပႂ်ႉၽၼ်းတီႈဢၼ်တူဝ်ငဝ်ႈလူင်ၶဝ်ၼၼ်ႉ ႁဝ်းသမ်ႉဢဝ်ဢၼ်ၽၢႆၽၼ်းယူႇတိၵ်းတိၵ်း ဢၼ်ၶွင်လီ ႁဝ်းသမ်ႉၽၼ်းယူႇတိၵ်းတိၵ်းၼႆၵေႃႈ ပေႃးၵႂႃႇၺႃးဢၼ်ႁူဝ်ပူင်မႃးၼႆၵေႃႈ ပၵ်းၶိတ်းယူႇၼင်ႇၵဝ်ႇ။ ၸင်ႇတေဝႃႈ လွၵ်းလၢႆးတီႈဢၼ်သပ်းလႅင်းၵႂႃႇၼႆႉ ဢၼ်လႂ်မၼ်းတိုၼ်ႈ ဢၼ်လႂ်မၼ်းၵၢင် ဢၼ်လႂ်သမ်ႉမၼ်းလိုၵ်ႉ ဢၼ်တိုၼ်ႈၵေႃႈ တေလႆႈဢဝ်ဢၼ်တိုၼ်ႈတေႃႇသူႈၵပ်း ဢၼ်ၵၢင်ၼၼ်ႉၵေႃႈ တေလႆႈဢဝ်ဢၼ်ၵၢင်တေႃႇသူႈၵပ်းမၼ်း ဢၼ်လိုၵ်ႉလိုၵ်ႉၼၼ်ႉၵေႃႈ သမ်ႉတေလႆႈဢဝ်ဢၼ်လိုၵ်ႉလိုၵ်ႉၼၼ်ႉတေႃႇသူႈၵပ်းမၼ်းၼင်ႇၵဝ်ႇ။ ၵေႃႈၼႆ ပေႃးၶဝ်ႈမႃးၼႂ်းလိုၵ်ႉလိုၵ်ႉ တီႈဢၼ်ႁဝ်းၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ မႆႈၵတ်း တီႈမၼ်းပေႃႇၵိူတ်ႇၶိုၼ်ႈမႃးတီႈတူဝ်ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃး ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼၼ်ႉၼႃႇ မၼ်းပဵၼ်တုၵ်ႉၶ။ တုၵ်ႉၶၼႆႉ မၼ်းၵိူတ်ႇၶိုၼ်ႈတီႈတူဝ် မၼ်းၵိူတ်ႇၶိုၼ်ႈတီႈဢၼ်ထၢတ်ႈႁူႉ မၼ်းမႃးယဝ်ႉတီႈထၢတ်ႈႁူႉၼႆႉ ၼႂ်းတူဝ်ပရမတ်ႉ တူဝ်လိုၵ်ႉလိုၵ်ႉတႄႉတႄႉၼႆႉ မၼ်းမႃးယဝ်ႉတီႈထၢတ်ႈႁူႉ။ ၵွပ်ႈပိူဝ်ႈဝႃႈ ၸဵပ်းပေႃးမၼ်းပေႃႇၵိူတ်ႇၶိုၼ်ႈမႃးတီႈလႂ်ၼၼ်ႉ ထၢတ်ႈႁူႉၼႆႉ မၼ်းတေႁူႉတီႈၼၼ်ႈၵမ်းလဵဝ်။ ၸဵပ်းၵေႃႈပဵၼ်ၸဵပ်း ဢၼ်ႁူႉၼၼ်ႉၵေႃႈပဵၼ်ႁူႉယူႇႁင်းမၼ်း။ ပေႃးဝႃႈၸဵပ်းၵိူတ်ႇၶိုၼ်ႈမႃးတီႈၼႂ်းရုပ်ႈၶၼ်ႇထႃႇယဝ်ႉၼႆႉ မိူဝ်ႈဢၼ်ၸဵပ်းၵိူတ်ႇၶိုၼ်ႈမႃး ဢၼ်ႁူႉၸၵ်းတုၵ်ႉၶၶၢၼ်ၸႂ်ၼႆႉ တူဝ်ၸဵပ်းၼႆႉဢမ်ႇႁူႉ။ ဢၼ်ႁူႉၸဵပ်းၼႆႉပဵၼ်ထၢတ်ႈႁူႉ။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးတီႈထၢတ်ႈႁူႉ ဢၼ်ၸႂ်ႁူႉတူဝ်ၼၼ်ႉၼၼ်ႉ ဢဝ်ဢၼတ်ႉတတတ်းပႅတ်ႈတီႈၼၼ်ႈၵမ်းလဵဝ် တတ်းတီႈဢၼ်ႁူႉၼၼ်ႉၵမ်းလဵဝ်ဝႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆႉၵမ်းလဵဝ် ဝၢင်းပႅတ်ႈတီႈၼၼ်ႈၵမ်းလဵဝ်။ ဢၼ်ၼႆႉၼိုင်ႈ။ သွင်မႃးၼႆႉ ၵမ်းၼႆႉ ၸႂ်ႁူႉၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ပေႃးမၼ်းလိုၼ်ႈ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 မႃးၼႆႉ မၢင်ၽဝ်ႇမၢင်ပွၵ်ႈ ပေႃးႁဝ်းဢမ်ႇတတ်း ဢမ်ႇၼၼ်ၵေႃႈ ႁဝ်းတတ်းပႅတ်ႈယဝ်ႉၼႆႉ မၼ်းသမ်ႉၶဝ်ႈမႃးတီႈၸႂ်ၵမ်းၼႆႉ ၸႂ်ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ႁူႉၼၵ်း ႁူႉဝဝ်။ ပေႃးဝႃႈမၼ်းႁူႉၼမ်သိုပ်ႇ ၼမ်သိုပ်ႇ ၼမ်မႃးယဝ်ႉၼႆႉ မၼ်းၶႂ်ႈလိုၼ်ႈ။ ၵမ်းၼႆႉ ပေႃးမၼ်းလိုၼ်ႈမႃး မိူဝ်ႈမၼ်းႁူႉၸဵပ်း ၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ မၼ်းၶၢၼ်ၸႂ်။ ၵမ်းၼႆႉ မၼ်းသမ်ႉၽႄႈတီႈဢၼ်ႁူႉဝႃႈၸဵပ်း ၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ ၽႄႈဢွၵ်ႇၵႂႃႇ တီႈဢၼ်မၼ်းႁူႉဝႃႈၶၢၼ်ၸႂ်။ တီႈဢၼ်မၼ်းႁပ်ႉႁူႉဝႃႈၶၢၼ်ၸႂ်ၼႆႉ ထၢတ်ႈႁူႉၼႆႉ လႅၼ်ႈၵႂႃႇယူႇတီႈၼၼ်ႈယဝ်ႉ။ မိူဝ်ႈမၼ်းႁူႉတီႈဢၼ်ထၢတ်ႈႁူႉတီႈၶၢၼ်ၸႂ် ၵႂႃႇလႅၼ်ႈယူႇတီႈၼၼ်ႈၼႆၵေႃႈ ႁဝ်းဢဝ်ဢၼတ်ႉတတတ်းပႅတ်ႈတီႈဢၼ်ထၢတ်ႈႁူႉၶၢၼ်ၸႂ်ၼၼ်ႉၵမ်းလဵဝ်ဝႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ဢၼတ်ႉတၼႆႉၵေႃႈလႆႈၼင်ႇၵဝ်ႇ။ ၵူၺ်းၵႃႈ ႁဝ်းဢမ်ႇလူဝ်ႇၵႂႃႇ မိူဝ်ႈမၼ်းႁူႉၼၼ်ႉ ၵႂႃႇတတ်းပႅတ်ႈတီႈထၢတ်ႈဢၼ်ႁူႉၸၵ်းၶၢၼ်ၸႂ်ၼၼ်ႉၼင်ႇၵဝ်ႇ။ ဢၼ်ၼႆႉ ၵမ်းၼႆႉႁပ်ႉၼႆႉ ပေႃးဝေႇတၼႃႇပေႃႇၵိူတ်ႇၶိုၼ်ႈမႃး ႁပ်ႉယဝ်ႉႁပ်ႉထႅင်ႈ ႁပ်ႉယဝ်ႉႁပ်ႉထႅင်ႈ မၢင်ၽဝ်ႇမၢင်ပွၵ်ႈ ႁဝ်းဢမ်ႇတတ်းၼႆႉ မၼ်းတေၵွႆႈၵွႆႈႁပ်ႉဢႃႈ။ ၵမ်းၼႆႉ မၼ်းတေၼၵ်းၶိုၼ်ႈ ၼၵ်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ ထီႇၶိုၼ်ႈ ထီႇၶိုၼ်ႈ။ ၵမ်းၼႆႉ ပေႃးမိူဝ်ႈမၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ၼၵ်းၶိုၼ်ႈ ၼၵ်းၶိုၼ်ႈ ထီႇၶိုၼ်ႈ ထီႇၶိုၼ်ႈယူႇၼၼ်ႉ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈ ဝိၼ်ႇသၢႆႉ ဝိၼ်ႇၶႂႃ ဝိၼ်ႇတၢင်းတူၵ်း ဝိၼ်ႇတၢင်းႁွင်ႇ ဝိၼ်ႇတၢင်းၸၢၼ်း ဝိၼ်ႇတၢင်းဢွၵ်ႇၵေႃႈ မီးၵႃႈၸဵပ်း မီးၵႃႈတုၵ်ႉၶ ပိူင်လဵဝ်ဝႆႉ။ ၼႂ်းလူၵ်ႈလေႃးၵၼႆႉ ဢၢပ်ႈတေဢမ်ႇမီးၽႂ်ဢႃႈ၊ ဢၢပ်ႈမိူၼ်ၼင်ႇတီႈမီးႁဝ်းႁင်းၵူၺ်းဢႃႈ။ ၼႂ်းလူၵ်ႈလေႃးၵၼႆႉ မႃးမူတ်းမူတ်းသဵင်ႈသဵင်ႈ မၼ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇ။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼၼ်ၼၼ်ႉ ဢၼ်ၸဵပ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ပေႃးတေပုတ်း ပေႃးတေၶၢတ်ႇ ၸႂ်ၼႆႉ ပေႃးတေၶၢတ်ႇပဵၼ်ၵမ်း ပေႃးတေပုတ်းပဵၼ်ၵမ်း။ ၵမ်းၼႆႉၼႆႉ မၼ်းတေထီႇၶိုၼ်ႈၼၼ်ႉ ၵမ်းၼႆႉ ထၢတ်ႈႁူႉတူဝ်ၼၼ်ႉၼႃႇ မၼ်းတေထီႇၸမ်ၸမ်။ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼၼ်ၼႆႉၵေႃႈ ႁဝ်းတေဢဝ်ဢၼတ်ႉတတေႃႇသူႈၵပ်းမၼ်းတိၵ်းတိၵ်းၼႆႉ။ မိူဝ်ႈမၼ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼၼ်ၼၼ်ႉ ႁဝ်းတေလႆႈမေႃႁူမ်ၸူမ်းႁပ်ႉတွၼ်ႈ မၼ်းတေၵွႆႈၵွႆႈထီႇပၼ်ႁဝ်း မၼ်းၵွႆႈၵွႆႈႁၢင်ႈဢီးလႄႈ ႁဝ်းတတ်းငၢႆႈ။ ၵမ်းၼႆႉ ပေႃးမၼ်းထီႇထီႇထီႇမႃးၼႆႉ မၼ်းဢမ်ႇႁူႉဝႃႈတေဝၵ်ႉဢၼ်လႂ် ဢဝ်ဢၼ်လႂ် ၵၢင်ၵႂႃႇမူတ်း သတိၵေႃႈလူင်လိုမ်းၵႂႃႇ မိုတ်ႈသိင်ႇလပ်းၽိုတ်ႉဝႆႉၼင်ႇၵဝ်ႇ မိူၼ်ၼင်ႇၶဝ်ႈႁူးထမ်ႈ မိူၼ်ၼင်ႇလိူၼ်လပ်း။ ၵမ်းၼႆႉ မိူဝ်ႈမၼ်းပေႃႇ မိူဝ်ႈမၼ်းသူင်ႇထမ်ႇမတြႃး မၼ်းသူင်ႇတဵမ်တီႈ ပိူၼ်ႈႁွင်ႉဝႃႈ ၼႂ်းပႃႇလိတေႁွင်ႉ ဢၼုလူမ်းမၺၢၼ်ႇ မၼ်းတေၸုတုမ်ပဵၼ်ဢၼ်ၼိုင်ႈဢၼ်လဵဝ် ထမ်ႇၼႆႉ ဢတ်ႉတၼႆႉ မၼ်းတေၸုၵၼ်ၼႆႉ။ ပေႃးမၼ်းၸုၵၼ်ၸိူင်ႉၼၼ်ၼၼ်ႉၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်ၼႃႇ ႁၼ်ဝူၼ်ႉ ဝူၼ်ႉႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵႂႃႇ ယႃႇပေၵိုင်ႉၵၢင်ႉဝူၼ်ႉ။ ပေႃးဝႃႈမၼ်းပေႃႇမႃးၸိူင်ႉၼၼ်ၼၼ်ႉၼႆႉ ထမ်ႇမတႃႇၶွင်ႁဝ်းၼႆႉ မၼ်းတေႁဵတ်းႁိုဝ်လႃႇ။ ဢၼတ်ႉတ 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 ၼႆႉ ႁဝ်းတေဝႃႈဝႆး ဝႃႈၽႂ်း ဝႃႈၽႂ်း ဝႃႈၽႂ်းၶိုၼ်ႈ ႁဝ်းၶႂ်ႈႁႂ်ႈမၼ်းႁၢႆၼၼ်ႉ တေဢမ်ႇလႆႈဝႃႈၸိူင်ႉၼၼ်။ ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ဢေႃႈ ဢၼ်မၼ်းၸဵပ်း ၸဵပ်းၼႆႉ တုၵ်ႉၶၶၢၼ်ၸႂ် ပေႃးတၼ်းၼႆႉ ၵေႃႈႁဝ်းတေၸဵပ်းတုၵ်ႉၶ ႁႃပရိယေႇတိၵ်းတိၵ်း ပေႃးဢမ်ႇယိူၼ်ႉလႆႈ ႁႃပရိယေႇ ဢူၼ်ႈဢွၼ်ႇတေႃႇမၼ်း ပေႃးမၼ်းၶႅင်မႃး ႁဝ်းလူဝ်ႇဢူၼ်ႈဢွၼ်ႇတေႃႇမၼ်း။ ဢေႃႈ ႁၼ်သၽေႃးတီႈမၼ်းပေႃႇၵိူတ်ႇၶိုၼ်ႈ ဢၼ်မၼ်းၸဵပ်းသႅပ်ႇသႅပ်ႇမႆႈမႆႈယူႇတီႈတႄႉ ဢေႃႈ မၼ်းႁဵတ်းၵၢၼ် မၼ်းၵေႃႈပဵၼ်လွင်ႈမၼ်းၵူၺ်းၼင်ႇၵဝ်ႇ ႁဝ်းသမ်ႉတေၵႂႃႇတုၵ်ႉၶၸွမ်းမၼ်းဢီႈသင်ၼႆ ႁၼ်သၽေႃးတီႈဢၼ်မၼ်းၸုတုမ်ၵၼ်ပဵၼ်ဢၼ်ၼိုင်ႈဢၼ်လဵဝ် ဢၼ်ၼႆႉပဵၼ်တုၵ်ႉၶၶၢၼ်ၸႂ် ပေႃႇမႃးယဝ်ႉၵေႃႈ ဢေႃႈ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈၵဝ် ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၵမ်းၼႆႉ ပေႃးမၼ်းသေႃႇသူၼ်းမႃး တေပုတ်းယဝ်ႉ ပုတ်းၵေႃႈ ပွႆႇမၼ်းပုတ်းလႄႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸႂ်တေၶၢတ်ႇယဝ်ႉ ၶၢတ်ႇၵေႃႈ ပွႆႇမၼ်းၶၢတ်ႇလႄႈ ၸႂ်ႈၵဝ် ဢၼတ်ႉတ။ မၼ်းတေတႅၵ်ႇပဵၼ်ပုတ်းပဵၼ်ပၢတ်ႈယဝ်ႉဢႃႈ မၼ်းတေဢမ်ႇလိူဝ်သင်သေယဝ်ႉဢႃႈ တေတၢႆမိူဝ်ႈလဵဝ်ၼႆႉ တၢႆၵေႃႈ ပွႆႇမၼ်းတၢႆ ၸၢင်ႈၵႂႃႇပဵၼ်သင် ဢၼတ်ႉတၼႆႉ။ ဢၼ်ၼႆႉ ႁႂ်ႈႁဝ်းႁၼ်ၼႆႉ ဝူၼ်ႉယၢဝ်းယၢဝ်း ပေႃးမၼ်းထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆႉ ဢၼ်ၼႆႉၼႆႉ လူဝ်ႇတႄႉတႄႉ မၼ်းၶဝ်ႈၵႂႃႇၼႂ်းတူဝ်ပရမတ်ႉထ ၶဝ်ႈၵႂႃႇတီႈဢၼ်လိုၵ်ႉတီႈသုတ်းယဝ်ႉဢႃႈ။ လိုၵ်ႉလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈဝႃႈ တၢၼ်ႇၵူၼ်းႁဝ်းတေယွမ်းႁပ်ႉလႆႈတူဝ်ၼႆႉၼႆႉ မၼ်းမိူၼ်ၼင်ႇဝႃႈ မၼ်းၵႂႃႇယူႇၼႂ်းတၢင်းသၢမ်သဵၼ်ႈၼႆႉလႄႈ ယႃႇပေႁႂ်ႈပၢႆႈၶဝ်ႈၵႂႃႇၼႂ်းသုၶ ယႃႇပေႁႂ်ႈပၢႆႈၶဝ်ႈၵႂႃႇၼႂ်းဢုပဵၵ်ႉၶႃႇ ႁူမ်ၸူမ်းႁပ်ႉတွၼ်ႈတုၵ်ႉၶတိၵ်းတိၵ်း ယႃႇပေၵူဝ်မၼ်း မၼ်းမႃးတၢၼ်ႇႁိုဝ်ၵေႃႈ ႁူမ်ၸူမ်းမၼ်းဝႃႈၼၼ် ႁႂ်ႈႁဝ်းပွင်ႇၸႂ်လီလီ ဢမ်ႇလူဝ်ႇၼႃႈဝီႇၼႃႈဝိတ်ႉၼႃႈဝဵဝ်ႈ ၶႂ်ႈပၢႆႈၶႂ်ႈဝိတ်ႉၶႂ်ႈၵႂႃႇ ၶႂ်ႈပၢႆႈမၼ်းဢဝ်ၸႂ် ၶႂ်ႈဢဝ်ၸႂ်ၵႂႃႇဝႆႉတီႈၼိုင်ႈ ယႃႇပေႁဵတ်း ပေႃးမၼ်းပေႃႇမႃးၵမ်းလႂ်ၵေႃႈ ႁူမ်ၸူမ်းႁပ်ႉတွၼ်ႈမၼ်း တေမွၵ်ႈၵႃႈႁိုဝ်။ ႁဵတ်းတူၺ်းလူး မၼ်းတေမွၵ်ႈႁိုဝ် မၼ်းတေႁဵတ်းလႆႈတၢၼ်ႇႁိုဝ် မၼ်းတေပဵၼ်ၸိူင်ႉၼႆတိၵ်းတိၵ်းၵေႃႈဢမ်ႇၸႂ်ႈၼႆႉ တေလႆႈႁတ်းႁတ်းၼႆလႄႈ ၵႃႈၸူဝ်ႈမၼ်းတေၺႃးတူဝ်ၼႆႉၼႆႉ ၸႂ်တၢႆပေႃးၵိူတ်ႇ ဢၼ်ဝႃႈၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ပေႃးႁဝ်းဢမ်ႇမေႃယွမ်းႁပ်ႉ ၵွပ်ႈပိူဝ်ႈဝႃႈ ပေႃးၶၢဝ်းတၢင်းမိူဝ်ႈဢၼ်ႁဝ်းယၢင်ႈၵႂႃႇတၢင်းသၢမ်သဵၼ်ႈၼၼ်ႉ မၼ်းၶႂ်ႈဢဝ်ႁဝ်းၵႂႃႇယူႇတီႈဢုပဵၵ်ႉၶႃႇ ၼၼ်ႉၵေႃႈ ဢဝ်ႁဝ်းၵႂႃႇယူႇၼႂ်းသုၶႃႉ ႁဝ်းၶႂ်ႈပၢႆႈမၼ်းတိၵ်းတိၵ်းၼၼ်ႉၼႃႇ ဢမ်ႇၶႂ်ႈယူႇၸွမ်းမၼ်း ၵူဝ်မၼ်းယူႇတိၵ်းတိၵ်းၼၼ်ႉၼႃႇ တုၵ်ႉၶ။ ပၢႆႈမၼ်းယူႇ ၵူဝ်မၼ်းယူႇ ပေႃးတုၵ်ႉၶမႃးမိူဝ်ႈလႂ်ၵေႃႈ ႁဝ်းသမ်ႉႁႃတိတ်းယူႇဢၼ်သုၵ်ႉၵႂႃႇၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်တီႈႁဝ်းယၢမ်ႈတိတ်းၸပ်းၵပ်းမၼ်းမႃးသေသေလႄႈ မၼ်းၵေႃႈဝႆးၼႃႇၼၼ်ႉၼႃႇ တႃႇတေပၢႆႈၶဝ်ႈၸူးသုၶၼႃႇ။ ၼႃႇ မၢင်ပွၵ်ႈၼႆႉ ႁဝ်းပၢႆႈတူဝ်ဢမ်ႇလႆႈ သမ်ႉပၢႆႈၸႂ်ၼႆႉ တူဝ်ၵေႃႈဢမ်ႇလူဝ်ႇပၢႆႈ ၸႂ်ၵေႃႈဢမ်ႇလူဝ်ႇပၢႆႈ။ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ၼႆႉႁႂ်ႈႁဝ်းမီးၺၢၼ်ႇသမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉပဵၼ်ဢၼတ်ႉတ။ ႁၼ်ဢၼတ်ႉတ ႁူႉဢၼတ်ႉတ တတ်းဢတ်ႉတ ႁႂ်ႈမၼ်းထိုင်ၵႂႃႇတီႈပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ၶိုဝ်းဢဝ်ၺၢၼ်ႇပိင်ႇၺႃႇႁဝ်း ထမ်းမီးႁႂ်ႈႁၼ် ထမ်းၸႂ်ႁူႉ တူဝ်ၸႂ်ၸဵပ်းၼၼ်ႉ ပဵၼ်တုၵ်ႉၶမီးယူႇ ႁႂ်ႈႁၼ် ထမ်းၸႂ်ႁူႉ ႁူႉဝႃႈတုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ မၼ်းဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတၼႆႉ။ ၼႆႉႁဝ်းဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ၼၼ်ႉၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်းပဵၼ်ဢၼတ်ႉတသၽေႃးလႆႈ။